ၶၢဝ်ႇ လုမ်းတြႃးမိူင်းထႆး ပိုၼ်ၽၢဝ်ႇႁႂ်ႈၸွမ်ၽွင်းလူင်ၸိုင်ႈထႆး ၵိုတ်းလိုဝ်ႈၵၼ်။ မိူဝ်ႈၼႆႉ ဝၼ်းထီႉ 1၊ 7 လိူၼ် 2025 ယၢမ်းၵၢင်ၼႂ် 9 မူင်း 30 မိၼိတ်ႉ ၶၢဝ်းယၢမ်းမိူင်းထႆး လုမ်းတြႃးလၵ်းမိူင်း မိူင်းထႆး ပိုၼ်ၽၢဝ်ႇႁႂ်ႈၸွမ်ၽွင်းလူင်ၸိုင်ႈထႆး ၼၢင်းသၢဝ် ၽႄထွင်ထၢၼ်ႇ ၶျိၼ်ႇၼဝတ်ႉ ၵိုတ်းလိုဝ်ႈၵၼ် ပဵၼ်ၸွမ်ၽွင်းလူင် ဝႃႈၼႆ။ ဢိင်ၼိူဝ် ၸွမ်ၽွင်းလူင်ၸိုင်ႈထႆး ၼၢင်းသၢဝ် ၽႄထွင်ထၢၼ်ႇ ၶျိၼ်ႇၼဝတ်ႉ သိုပ်ႇၽူင်းလၢတ်ႈတေႃႇ ၸွမ်ၽွင်းလူင်မိူင်းၵမ်ႇပေႃးတီးယႃး မိူဝ်ႈၼႂ်းဝၼ်းထီႉ 17၊ 6 လိူၼ် 2025 မၼ်းၼၢင်းလၢတ်ႈသႄႉၼႄး တပ်ႉသိုၵ်းထႆး ၽူႈၵွၼ်းသိုၵ်းၽၢၵ်ႇသွင် မၼ်းၼၢင်းလၢတ်ႈ မိူၼ်တေယွမ်းပၼ် ၵမ်ႇပေႃးတီးယႃး ၵူႈလွင်ႈ တႃႇႁႂ်ႈဢမ်ႇပဵၼ်ပၼ်ႁႃ သွင်ၸိုင်ႈမိူင်း ၸဵမ်ၸိူဝ်းၼႆႉ ဝႃႈၼႆ။ လွင်ႈၼႆႉ ၵူၼ်းမိူင်းထႆး ဢမ်ႇၽွမ်ႉၸွမ်း ႁၼ်ထိုင်ဝႃႈ မၼ်းၼၢင်းလၢတ်ႈၵႂၢမ်း တုမ်ႉတိူဝ်ႉၼႃႈတႃၸိူဝ်ႉၸၢတ်ႈၼႆသေ ၼႄၵၢင်ၸႂ်သၼ်ၶတ်းမၼ်းၼၢင်း ႁႂ်ႈမၼ်းၼၢင်းထွၼ်တူဝ်ဢွၵ်ႇ။ လွင်ႈၼႆႉ ၽၢႆႇတၢင်းၽွင်းတႅၼ်းသၽႃးၼိူဝ် 36 ၵေႃႉၵေႃႈ တၢင်ႇလိၵ်ႈၸူး ၸုမ်းတြႃးပိူင်ပိုင်းလၵ်းမိူင်း။ လွင်ႈၼႆႉ မၼ်းၼၢင်းပူၼ်ႉပႅၼ် ပိူင်တိုဝ်းၵမ် ၸွမ်ၽွင်းလူင်လႄႈ ႁႂ်ႈလုမ်းတြႃးထတ်းထွင် တၢင်းၽိတ်းမၼ်းၼၢင်း ဝႃႈၼႆ။ လွင်ႈၼႆႉ ယူႇတီႈၽၢႆႇလုမ်းတြႃး ယွမ်းႁပ်ႉၶေႃႈယိုၼ်ႈယွၼ်း ၽွင်းတႅၼ်းသၽႃးၼိူဝ်သေ တေထတ်းထွင်ၶိုၼ်း။ ၵွပ်ႈၼႆ ၼႂ်းၸူဝ်ႈလုမ်းတြႃး ပႆႇတႅပ်းတတ်းတြႃးၼႆႉ သင်ႇႁႂ်ႈၼၢင်းသၢဝ် ၽႄထွင်ထၢၼ်ႇ ၶျိၼ်ႇၼဝတ်ႉ ၵိုတ်းလိုဝ်ႈၵၼ် ပဵၼ်ၸွမ်ၽွင်းလူင်ထႆးဝႆႉၸူဝ်ႈၶၢဝ်း။ ၵူၺ်းၵႃႈ ၼႃႈတီႈၽွင်းလူင် ၽၢႆႇၾိင်ႈငႄႈ ဢၼ်မၼ်းၼၢင်းႁပ်ႉဝႆႉၼၼ်ႉတႄႉ သိုပ်ႇႁဵတ်းၵႂႃႇၸွမ်းၼႃႈတီႈပုၼ်ႈၽွၼ်းၵႂႃႇလႆႈယူႇ ဝႃႈၼႆ။ ၼၢင်းသၢဝ် ၽႄထွင်ထၢၼ်ႇ ၶျိၼ်ႇၼဝတ်ႉၼႆႉ ပဵၼ်လုၵ်ႈယိင်းၸွမ်ၽွင်းလူင်ၵဝ်ႇ ထၵ်ႉသိၼ် ၶျိၼ်ႇၼဝတ်ႉ။ မၼ်းၼၢင်းၼႆႉ ပဵၼ်ၸွမ်ၽွင်းလူင်ၸိုင်ႈထႆး ၵေႃႉထူၼ်ႈ 31 ၶွင်မိူင်းၸိုင်ႈထႆး။